မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶွင် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ယူႇယူႇ ၾႃႉၽႃႇမႃးၼိူဝ်ၸိၵ်းလွႆသေၵေႃႈ ဢဝ်ၾႆးလုၵ်ႉမႆႈလၢမ်းလူင်းၵႂႃႇ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ မီးၽူႈယိင်းၵေႃႉၼိုင်ႈ ယူႇတီႈႁိူၼ်းတိုၵ်းၼိူဝ်သုင်သေၵေႃႈ ဢဝ်ငိုၼ်းတင်းၼမ်တင်းလၢႆ ၼပ်ႉဢၢၼ်ႇႁူဝ်လၢၼ်ႉမၼ်းၼႆႉ ပိုၼ်လူင်းမႃး။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ၵူၼ်းၶႄႇၼင်ႇၵၼ် ၶိုၼ်းလၵ်ႉငိုၼ်းၵၼ်ၼိူဝ်ႁိူဝ်းမိၼ်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈၸႄႈတွၼ်ႈသုရၢတ်ႉထႃးၼီး မိူင်းထႆးၼၼ်ႉ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ် လႆႈပိုၼ်ၽၢဝ်ႇဝႃႈ မိူဝ်ႈၵၢင်ၶိုၼ်းလိုၵ်ႉဝၼ်းထီႉ 12 ယၢင်ႈၸူး ၵၢင်ၸဝ်ႉဝၼ်းထီႉ 13 ၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ်ၾႃႉၽႃႇၼိူဝ်ယွတ်ႈလွႆၶႃႈ ထိုင်တီႈႁဵတ်းႁႂ်ႈၾႆးလုၵ်ႉမႆႈသေၵေႃႈ လၢမ်းမႆႈလူင်းၵႂႃႇၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈဢိူင်ႇဝၢၼ်ႈထမ်းၼဵပ်ႉ ၸႄႈဝဵင်းၶရီရတ်ႉၼိၶူမ် ၸႄႈတွၼ်ႈသုရၢတ်ႉထႃးၼီး မိူင်းထႆးၼႆၶႃႈဢေႃႈ။ ၾႆးၼႆႉတႄႉၵေႃႈ မၼ်းလၢမ်းမႆႈၵႂႃႇ ၵႂၢင်ႈၵႂၢင်ႈၶႂၢင်ၶႂၢင် ၼင်ႇဝႆးၽႆး ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈလဵဝ်သမ်ႉပဵၼ်ၶိင်ႇၶၢဝ်းႁွၼ်ႉၶၢဝ်းမႆႈၶႃႈၼေႃႈ မႆႈမႆႈမႆႈတွၵ်ႇဝႃႈသင်ဝႃႈၸိူင်ႉၼႆ မၼ်းၵေႃႈႁႅင်ႈလႅင်ႉ ႁဵတ်းၸိူင်ႉၼႆၶႃႈၼႃႇ။ ပိုၼ်ႉတီႈတီႈၼၼ်ႈၼႆႉ မၼ်းပဵၼ်ယွတ်ႈလွႆၶႃႈၼေႃႈ တႃႇတေၶိုၼ်ႈၵႂႃႇၸူးၼႆၵေႃႈ မၼ်းၵေႃႈသမ်ႉမီးပၢၼ်းတၢပ်ႈသုင် လွႆသုင်ဝႃႈသင်ဝႃႈ ႁဵတ်းၸိူင်ႉၼႆ။ ၾၢႆႇၼိုင်ႈၵေႃႈ သမ်ႉပဵၼ်ၶိင်ႇၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်းၼႆသေလႄႈ မၼ်းၵေႃႈဢမ်ႇၸၢင်ႈၵႂႃႇၶႄၾႆးလႆႈတႄႉတႄႉ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁႃလၢႆးတၢင်းသေၵေႃႈ ၶဝ်ႈၵႅတ်ႇၵင်ႈၶႄၾႆး ၼင်ႇႁိုဝ်မၼ်းတေဢမ်ႇလၢမ်းမႆႈၵႂႃႇ ႁိမ်းၸမ်ပိုၼ်ႉတီႈယူႇသင်သဝ်းၶွင်ၵူၼ်းဝၢၼ်ႈၵူၼ်းမိူင်းၶႃႈ။ ၵေႃႈလႆႈၸႂ်ႉၶိင်ႇၶၢဝ်းယၢမ်းမွၵ်ႈ 2 ၸူဝ်ႈမူင်းၸိူဝ်းၼႆႉႁဵဝ်ႇၵေႃႈ ၵုမ်းၵမ်ၾႆးလႆႈ ႁဵတ်းၸိူင်ႉၼႆၶႃႈ။ ဢဝ်ၵူၺ်းၵႃႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ပၵ်းတႃပႂ်ႉတူၺ်းယူႇ ၼင်ႇၶိုတ်းၶိုတ်းၸမ်ၸမ်ၶႃႈ။ ယွၼ်ႉဝႃႈ ယိူဝ်ႈယႃႈ မႆႈမႆႈမႆႈတွၵ်ႇ တီႈမၼ်းႁႅင်ႈဝႃႈသင်ဝႃႈၸိူင်ႉၼႆၼႆႉ ၵူဝ်မၼ်းယဵၼ်းပဵၼ်ၾႆးသေၵေႃႈ ၵူဝ်မၼ်းသိုပ်ႇလုၵ်ႉလၢမ်းမႆႈထႅင်ႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ဝႃႈ ၸွင်ႇမၼ်းလၢၵ်ႇလၢႆးၶႃႈ။ ၾႃႉၽႃႇလူင်းမႃး သမ်ႉဝႃႈလုၵ်ႉပဵၼ်ၾႆး ႁဵတ်းၸိူင်ႉၼႆ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းယဝ်ႉၵေႃႈ ၸွင်ႇယၢမ်ႈႁၼ်ပိူင်ပဵၼ်ၸိူင်ႉၼႆသေပွၵ်ႈၶႃႈၼေႃႈ။ လၢႆလၢႆၵေႃႉတႄႉၵေႃႈ ႁၼ်ထိုင်ဝႃႈ ဢူဝ်း လီၵူဝ်လီၵၢၵ်ႇတႄႉၼေႃႈ မိူင်းၵူၼ်းၼႆႉ မီးၸွတ်ႇမီးၸေးမႃး တိၵ်းယဝ်ႉၶႃႈၼေႃႈ ၼႆၼေႃႈ။ မၢင်ၸိူဝ်းၵေႃႈဝႃႈ ဢၼ်ၼႆႉ ပိူၼ်ႈႁွင်ႉဝႃႈ ၾႃႉၽႃႇႁႅင်ႈဝႃႈၼႆ ဢမ်ႇမီးသၢႆငၢႆငေႃႉလၢႆး ၾူၼ်တူၵ်းႁဵဝ်ႇၵေႃႈ ယူႇယူႇၵေႃႈ ၾႃႇလူင်းမႃးဝႃႈႁင်းဝႃႈ ၸိူင်ႉၼႆ ႁဵတ်းၼႆၶႃႈၼႆႉ။ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ တေလႆႈဝႃႈ သထေးလူင်ၶႃႈၼေႃႈ ဢဝ်ငိုၼ်းတင်းၼမ်တင်းလၢႆၼႆႉ ပိုၼ်လူင်းမႃးၼႆၶႃႈဝႃႈၼႆ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈဝဵင်းၸူဝ်ႈထဝ်ႈ ဝဵင်းလူင်လူင်ႁူဝ်ၼႆၶႃႈၼေႃႈ မီးၼၢင်းယိင်းၵေႃႉၼိုင်ႈၶႃႈ ဢဝ်ငိုၼ်းတေႃႇလႃႇႁွင်ႇၵွင်ႇၼႆၶႃႈၼႃႇ ပဵၼ်မၢင်ႁဵင်တေႃႇလႃႇၼႆၶႃႈဢေႃႈ ယူႇၼိူဝ်ႁိူၼ်းတိုၵ်းသုင်သုင်သေၵေႃႈ ဢဝ်ငိုၼ်းၼႆႉ ပိုၼ်လူင်းမႃးငၢႆႈငၢႆႈ ၶၢႆႉၶၢႆႉမိူၼ်ၸိူင်ႉဝႃႈ ငိုၼ်းၼႆႉလုၵ်ႉၼိူဝ်တွင်ႉၾႃႉလူင်းမႃးဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ လႆႈႁူႉဝႃႈ ငိုၼ်းတီႈဢၼ်မၼ်းၼၢင်းပိုၼ်လူင်းမႃးၼႆႉ မွၵ်ႈ 2 လၢၼ်ႉတေႃႇလႃႇႁွင်ႇၵွင်ႇ ပေႃးဝႃႈငိုၼ်းထႆးၼႆႉၵေႃႈ တေတူၵ်းယူႇမွၵ်ႈ 9.2 လၢၼ်ႉဝၢတ်ႇ လႆႈၸိူင်ႉၼႆၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇတၢင်းပွတ်းတွၼ်ႈၸိူဝ်းၼၼ်ႉၼႆႉၵေႃႈ လႆႈဢွၼ်ၵၼ်ၵႂႃႇၵဵပ်းဢဝ်ငိုၼ်းလႆႈတႄႉ ပေႇၸႂ်ပေႇၶေႃးၶႃႈၼေႃႈ ႁိမ်ၵၼ်ဝႃႈသင်ဝႃႈၸိူင်ႉၼႆ မၢင်ၸိူဝ်းၼႆႉၵေႃႈ လႅၼ်ႈလူင်းၵႂႃႇၸွမ်းသဵၼ်ႈတၢင်းသၢႆတၢင်းလႄႈ ႁဵတ်းၸိူင်ႉၼႆၵေႃႈမီးၶႃႈၼေႃႈ။ ငိုၼ်းပိဝ်တူၵ်းၵႂႃႇတီႈလႂ်ၵေႃႈ ၵႂႃႇၸွမ်းၵဵပ်းဢဝ်ငိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ မၢင်ၸိူဝ်း ၽိူဝ်ႇဝႃႈလႆႈငိုၼ်းမႃးယဝ်ႉၼႆၵေႃႈ ဢလူဝ်ႇဢွၼ်ၵၼ်ၵႂႃႇ ၶျူဝ်းၼႄ ထၢႆႇၶႅပ်းႁၢင်ႈႁဵဝ်ႇၵေႃႈ ပိုၼ်ၼိူဝ်ဢွၼ်ႊလၢႆႊဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈ လႆႈ 1000 ၼႃႇ မၢင်ၸိူဝ်းၵေႃႈ လႆႈ 500 တေႃႇလႃႇဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆဢေႃႈ။ ဝၢႆးလင်သေ ပဵၼ်ၸိူင်ႉၼႆယဝ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈမႃးၵူတ်ႇထတ်းသေၵေႃႈ မီးလွင်ႈႁွင်ႉဢဝ်သထေးလူင်ၵေႃႉၼႆႉ ၵႂႃႇတွင်ႈၵႂႃႇထၢမ် ႁဵတ်းၸိူင်ႉၼႆဢေႃႈ ႁဵတ်းသင်လႄႈ ႁဵတ်းၸိူင်ႉၼႆ သင်သင် ႁဵတ်းၼႆၼၼ်ႉၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ ဢွၵ်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူင်းၵူၼ်းၶူင်းၵၢင်လူင်ၼႆႉ ၸိူင်ႉဝႃႈၶႃႈၼေႃႈ ပီႈၼွင်ႉၶႃႈ ၼင်လိၼ်မိူင်းၼႆႉ ႁၢပ်ႇဝႆႉမိူၼ်ၵၼ်ယူႇၵေႃႈ ၸၢတ်ႈပၢၼ်ၵူၼ်းႁဝ်းၼႆႉ ဢမ်ႇမိူၼ်ၵၼ်ၼႆၶႃႈၼေႃႈ။ မၢင်ၵေႃႉၼႆႉ ပဵၼ်သထေးလူင် မီးဝႃႈမီးၶႃႈၼေႃႈ မီးၵူႈၸိူဝ်ႉၵူႈလွင်ႈ ႁိူၼ်းယေး လူတ်ႉၵႃး ငိုၼ်းတွင်း ၵူႈသမ်ႇသႅၼ်းပိူင် မၢင်ၸိူဝ်းသမ်ႉ တႃႇတေၵိၼ်ၵူၺ်းၵေႃႈ သမ်ႉပေႃးဢမ်ႇမီးၼႆၶႃႈၼႃႇ။ မိူၼ်ၸိူင်ႉၼင်ႇ မိူဝ်ႈဝႃး တီႈႁဝ်းၶႃႈႁပ်ႉထွမ်ႇၵႂႃႇၼၼ်ႉၶႃႈၼေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ မၢင်ၸိူဝ်းၼႆႉ လႆႈၵိၼ်ၶဝ်ႈၼိုင်ႈဝၼ်းၼိုင်ႈတႃၵူၺ်း မၢင်ၸိူဝ်းၵေႃႈဢမ်ႇလႆႈၵိၼ် မၢင်ၸိူဝ်းၵေႃႈဢမ်ႇလႆႈၵိၼ်မႃးပဵၼ်လၢႆဝၼ်းယဝ်ႉ မၢင်ၸိူဝ်းၼႆႉၵေႃႈ လႆႈၵႂႃႇဢဝ် မႂ်ႇမႆႉမႂ်ႇတွၵ်ႇ ဝႃႈတၢင်းၵိၼ်တူဝ်သတ်းၸိူဝ်းၼႆႉမႃးၵိၼ် ဝႃႈၸိူင်ႉၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉသမ်ႉ ၶႄႇၼင်ႇၵၼ် လၵ်ႉငိုၼ်းၵၼ် ၼိူဝ်ႁိူဝ်းမိၼ်ၼႆဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈတီႉၺွပ်းၵုမ်းတူဝ် ၵူၼ်းၵေႃႉၼိုင်ႈၶႃႈ ပဵၼ်ၵူၼ်းၶႄႇၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈတီႈ ၽူႈၸၢႆးၶႄႇ ဢႃႇယု 45 ပီၶႃႈ ဝႃႈငိုၼ်းၼၼ်ႉ ႁၢႆလၢႆၵႂႃႇၼိူဝ်ႁိူဝ်းမိၼ် တီႈဢၼ်မၼ်းၸၢႆးၶီႇ လုၵ်ႉတီႈမိူင်းလၢဝ်း ႁႄႈၵေႃႈမႃးလူင်းတီႈသုဝၼ်ႇၼၽုမ်း မိူင်းထႆး ပဵၼ်ငိုၼ်းယူႇ 65,000 ဝၢတ်ႇ ႁဵတ်းၼႆဢေႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸွမ်းတႆႇငိုၼ်း ၸွမ်းႁႃတူဝ်ၵူၼ်းလၵ်ႉ ဝႃႈသင်ဝႃႈၸိူင်ႉၼႆၼေႃႈ။ ၶၢဝ်းယၢမ်းသိုပ်ႇမႃးၼႆ ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ်ၶဝ်ၼႆႉၵေႃႈ တိူင်ႇလၢတ်ႈမႃးတီႈၽူႈမီးပုၼ်ႈၽွၼ်းၶဝ်ဝႃႈ လႆႈႁူပ်ႉထူပ်းႁၼ်ၽူႈၸၢႆးၵေႃႉၼိုင်ႈ လီထၢင်ႇထိူမ်ၼၼ်ႉၶႃႈၼႃႇၼေႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈထတ်း ၶဝ်ႈထၢမ်ၽူႈၸၢႆးၵေႃႉၼၼ်ႉ ၸိုဝ်ႈႁွင်ႉဝႃႈ ၸိူင်ႉၶျဵဝ်ပေႃႇ ပဵၼ်ၵူၼ်းၶႄႇၼႆၶႃႈဢေႃႈ။ ၵေႃႈထူပ်းႁၼ်ငိုၼ်းၼႆႉ 16,020 ဝၢတ်ႇၶႃႈ မီးဝႆႉယူႇတီႈၼႂ်းထူင် ပေႃးယဝ်ႉၵေႃႈ မီးပႃးငိုၼ်းတၢင်ႇမဵဝ်းထႅင်ႈၼႆႉၼေႃႈ တင်းၼမ်တင်းလၢႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈယိုတ်းဢဝ်ဝႆႉၶႃႈ။ လႆႈတွင်ႈလႆႈထၢမ်ႁေ ၽူႈၸၢႆးၵေႃႉၼၼ်ႉၵေႃႈ ယွမ်းႁပ်ႉဝႃႈ ၸႂ်ႈဝႃႈလႆႈဢဝ်တႄႉ ႁဵတ်းၼႆၶႃႈဝႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသေ တေၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉၵေႃႈ မၼ်းၼႄႁႂ်ႈႁၼ်ဝႃႈ မိူဝ်ႈၽွင်းတီႈႁဝ်းၶႃႈ ဢွၵ်ႇၶၢဝ်းတၢင်းၶႃႈၼေႃႈ ဢမ်ႇဝႃႈတေၶီႇလႅင်းၵႃးႁႃႉ ၶီႇႁိူဝ်းမိၼ်ႁႃႉ သင်ႁႃႉလႄႈ ၸိူင်ႉၼႆၼေႃႈ ႁဝ်းၶႃႈၾၢင်ႉသတိ သတိဝီႇရိယ ယူႇတႃႇသေႇၼႆႉ လီလိူဝ်သေပိူၼ်ႈယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ လွင်ႈငိုၼ်းဝႃႈ လွင်ႈၾူၼ်းဝႃႈ သင်ဝႃႈၸိူင်ႉၼႆ ပေႃးယဝ်ႉၵေႃႈ ပေႃးဝႃႈမီးၵူၼ်း မႃးပၼ်ႁႂ်ႈႁဝ်းၶႃႈ ယိပ်းပၼ်ထူင်ၵမ်းၼိုင်ႈႁႃႉ သင်ႁႃႉၼႆၵေႃႈ ပေႃးပဵၼ်လႆႈတႄႉၵေႃႈ ႁႂ်ႈလႆႈသတိၼႆၶႃႈၼေႃႈ။ လွင်ႈဢွၵ်ႇၶၢဝ်းတၢင်းၼႆႉ မၢင်ပွၵ်ႈမႃး ႁဝ်းၵေႃႈသမ်ႉဢမ်ႇႁူႉဝႃႈ ပိူၼ်ႈပဵၼ်ၽူႈလႂ်ၽႂ် ဝႃႈၸိူင်ႉၼႆၼႆၶႃႈၼေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉ လွင်ႈလီႁူႉလီၾၢင်ႉ မိူဝ်ႈဢွၵ်ႇၶၢဝ်းတၢင်းထိုင်ႁိုဝ်ၼႆလႄႈၵေႃႈ ၸင်ႇၵွႆႈမႃး ၸင်ႇၵွႆႈႁႃၶေႃႈမုၼ်းႁေၵေႃႈ မႃးပိုၼ်ၽႄႈ မႃးသျႄးၼႄၵၼ်ထႅင်ႈၵမ်းၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။